ၶၢဝ်ႇ မိူင်းဝႅတ်ႉၼမ်း ဢွၵ်ႇပၵ်းပိူင်မႂ်ႇ ပၼ်ငိုၼ်းသူး တႃႇပၼ်ႁႅင်းႁႂ်ႈမႄႈလုၵ်ႈဢွၼ်ႇ ၵိူတ်ႇလုၵ်ႈလၢင်းၼမ်။ မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆးႁဝ်းၶဝ် တင်းသဵင်ႈၶႃႈ။ တီႈမိူင်းဝႅတ်ႉၼမ်းၼၼ်ႉ ဝၢႆးသေ လူင်ပွင်ၸိုင်ႈ ပူတ်းပႅတ်ႈပၵ်းပိူင် ဢၼ်ဝႃႈ မႄႈလုၵ်ႈဢွၼ်ႇ ယႄႈၵေႃႉ တေလႆႈၵိူတ်ႇလုၵ်ႈသွင်ၵေႃႉၵူၺ်း ဢၼ်ဝႃႈၼၼ်ႉ ႁိုင်ၶၢဝ်းတၢင်း 1 ပီ ၼႂ်းဝၼ်းထီႉ 1 ဝၼ်း 7 လိူၼ် 2026 ၼႆႉ ၶိုၼ်းတႄႇပၵ်းပိူင် ပၼ်ႁႂ်ႈမႄႈလုၵ်ႈဢွၼ်ႇ ၵိူတ်ႇလုၵ်ႈလၢင်းၼမ်ၼႆယဝ်ႉ။ ၸွမ်းၼင်ႇပၵ်းပိူင်မႂ်ႇၼၼ်ႉ မႄႈၵေႃႉလႂ် ၸိူဝ်းတေမႄးလုၵ်ႈၵေႃႉထူၼ်ႈသွင်ၼႆ လူင်ပွင်ၸိုင်ႈ ပၼ်ၶႂၢင်ႉလိုဝ်ႈၵၢၼ်ငၢၼ်း ၶၢဝ်းတၢင်းၼႂ်းၵႄႈ 6 လိူၼ် တေႃႇထိုင် 7 လိူၼ်ၼႆၶႃႈ။ လိူဝ်ၼၼ်ႉ တေၵမ်ႉၸွႆႈထႅမ်ပၼ်ပႃး ၵႃႈၸႂ်ႉၸၢႆႇ ၽွင်းပႃးတွင်ႉတူဝ်ယႂ်ႇသေ သင်မႅၼ်ႈၸွမ်းပိူင်ဢၼ်တမ်းဝၢင်းၼၼ်ႉၸိုင် ငိုၼ်းသူးတႃႇလုၵ်ႈဢွၼ်ႇၼႆၵေႃႈ တေၵမ်ႉၸွႆႈထႅမ်ပၼ် သၢင်ႈငိုၼ်းတေႃႇလႃႇ 228 တေႃႇလႃႇၼႆၶႃႈ။ ယၢမ်းလဵဝ် မိူင်းဝႅတ်ႉၼမ်းၼႆႉ ၶဝ်ႈပႃးဝႆႉၼႂ်းသဵၼ်ႈမၢႆ ပဵၼ်မိူင်းဢၼ်ဢႃႇယုယႂ်ႇဝႆးလႄႈ ၵႄႇထူၼ်ႈဝႆးလိူဝ်ပိူၼ်ႈ ၼႂ်းလုမ်ႈၾႃႉမိူင်းၼိုင်ႈၼႆၶႃႈ။ ၽူႈလူင်ႉလႅၼ်ႇပၢႆးမၢၵ်ႈမီးၶဝ် ပၼ်ၽၢင်ႉဝႃႈ ယွၼ်ႉပိူဝ်ႈလွင်ႈၵိူတ်ႇလုၵ်ႈယွမ်းလူင်းလႄႈ ၸၢင်ႈတုမ်ႉတိူဝ်ႉႁဵတ်းႁႂ်ႈႁႅင်းၵၢၼ်ဢေႇမၢင်မႃးသေ ၵၢၼ်ၸွႆႈထႅမ်တူင်ႇဝူင်းၵူၼ်းၵေႃႈ တေဢေႇမၢင်ၵႂႃႇၼႆယဝ်ႉ။ ၽူႈမီးပုၼ်ႈၽွၼ်း ၸုမ်းငိုၼ်းၵွင်ၵၢင် ၸၢတ်ႈၸုမ်းလုမ်ႈၾႃႉ UNFPA ဢၼ်ၵဵဝ်ႇမိူင်းဝႅတ်ႉၼမ်းတႄႉ လၢတ်ႈဝႃႈ ပၵ်းပိူင်ဢၼ်ၼႆႉ ဝႆႉပဵၼ်လွင်ႈလႅၵ်ႈလၢႆႈယႂ်ႇလူင် တႃႇႁႂ်ႈႁူဝ်ၼပ်ႉၵူၼ်းမိူင်းဝႅတ်ႉၼမ်း တိူဝ်းၶိုၼ်ႈမႃးၼႆယဝ်ႉ။ ၵူၺ်းၵႃႈ ၼင်ႇၼၼ်သေတႃႉၵေႃႈ ယူႇတီႈၵေႃႉပဵၼ်မႄႈၵမ်ႈၽွင်ႈတႄႉ လၢတ်ႈဝႃႈ ယွၼ်ႉၵႃႈလဵင်ႉလူလုၵ်ႈလၢင်းၼမ်လႄႈ ငိုၼ်းၵမ်ႉၸွႆႈဢၼ်ၼႆႉ ဢမ်ႇတဵမ်ထူၼ်ႈ တႃႇတေၵိူတ်ႇလုၵ်ႈဢွၼ်ႇၼမ်ၶိုၼ်ႈမႃး လၢတ်ႈဝႆႉၼင်ႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ် ပီႈၼွင်ႉမႃးပၼ်ႁႅင်း တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆးႁဝ်းၶဝ် တင်းသဵင်ႈၶႃႈ။ မႂ်ႇသုင်ၶႃႈ။